ၵူၼ်းသူၼ်ၼႆႉၼႃႇ တေၶေႃႈၵၼ်တူၺ်းၼႃႇ။ ၼိုင်ႈၵေႃႉ သွင်ၵေႃႉ သၢမ်ၵေႃႉ သီႇၵေႃႉ။ ႁူၺ်း ႁူၺ်း။ ၵႃႈပွင်းလႅင် ၵႃႈပွင်းလႅင်။ ႁၼ်မူတ်းလႄႈဝႃႈ။ ဢဝ်ယူႇၼႆႉ။ ၼင်ႈတူၺ်း ၼင်ႈတူၺ်း ဢဝ်တူၺ်း ၸၢင်ႈမႃး။ လုၵ်ႈၶၢမ်ႈဢီႈယႃႈ လုၵ်ႈၶၢမ်ႈဢီႈယႃႈ။ ႁိူၺ်း ၵမ်းမႃး ထွင်ႇတူၺ်း ၵမ်းမႃး။ ထွင်ႇတူၺ်း။ ႁိူၺ်း 004 သင်လႃႇ။ ႁိူၺ်း 004 သင်လႃႇၼႃႇ။ ႁိူၺ်း ႁၼ်ၼႃႇ ယႃႇပေၼွၼ်းၼေႃႈ။ ထွင်ႇတူၺ်း ထွင်ႇတူၺ်း ၵမ်း။ လႄႈ ႁဝ်းတူၺ်း 004 သင်ဢႃႈ၊ 004 သင်ဢႃႈၼႆႉ။ ပႅတ်ႉၶွင်သူတႆးၼႆႉ ပႅတ်ႉၶွင်သူတႆးၼႆႉ။ ပေႃးလၢတ်ႈၵၼ်လႆႈၵေႃႈ ႁႂ်ႈပႅတ်ႈၵွင်ႈမူတ်းဢႃႈၼႃႈ ပေႃးလၢတ်ႈလႆႈၼႃႈ။ မီးယူႇ။ ဢိူဝ်ႈ ၵူၼ်း သူၸဝ်ႈၼႆႉ ဝၢင်းၵွင်ႈဢႃႈ ဝၢင်းၵွင်ႈမူတ်းမူတ်း ပုမ်ႇၵူႈတၢႆၵေႃႈ ဝၢင်းၵွင်ႈမူတ်းလႄႈ။ ၼႆႉယဝ်ႉ သွင်တေ သွင်တေ သၢင်ႈၼႃႈ သၢင်ႈၼႃႈ။ ဢူဝ်းႁူဝ်း ၼၼ်ႉၼႃႇ ဢဝ်ၼႆၵၼ် ၼႆႉ ၼႆႉ ဢဝ် ဢိူဝ်ႈ ၼၼ်ႉ ယင်းမၢၵ်ႇၼၼ်ႉ မၼ်းၵဵပ်းၶွင် ၵဵပ်း မၼ်းယိုဝ်းၵေႃႈယိုဝ်း မၼ်းယိုဝ်း ၼႆႉၵေႃႈ ပဵၼ် ပိုပ်ႉ ပိုပ်ႉ။ ဢၼ်ၼုင်ႈၵႃႈပူင်းၵေႃႈ ၽႅဝ်လႄႈဝႃႈ။ ဢၼ်ၼုင်ႈၵႃႈပူင်း ဢဝ်လႄႈဝႃႈ ၵဵပ်းၶွင်တူၺ်းၼႃႇ။ တေမီးၵူၼ်းလၵ်ႉယိုဝ်းၼႆႉ ၵမ်ႈပႃႈတႄႉ တေပဵၼ်ၵေႃႉၼႆႉ တင်းၼိုင်ႈ။ ဢေႃႈ ၼႆႉ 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 မီးတၢင်းႁၢဝ်ႈၵၼ်ၼႆႉ ၼႆႉ တီႈပိူၼ်ႈ။ ႁႂ်ႈၵွင်ႈၼႆႉ ၵဵပ်းလၢပ်ႇ မီးၸွၵ်း မီးၸွၵ်းၶွင်ႁႂ်ႈ လၢပ်ႇမႃးႁၢင်ႈၼႆႉဝႆႉၼႃႇ။ လၢပ်ႇယၢဝ်းၼႃႇ။ ႁိူၺ်း ဢၢႆႈတဵၼ်ႈၼၼ်ႉ ဢိူဝ်ႈ ၺႃးၵိၼ်ၾႆး ၵွႆယူႇ။ ၺႃးၵိၼ်ၾႆး ၵွႆယူႇၼႃႇ။ ပဵၼ်ၶၼ်ႁၼ်။ ဢူဝ်း ႁႃး ပႃးၵွႆၼႆၵေႃႈမႄႈ။ တူၺ်း။ မႃး မႃး တွႆႇၵၼ်မႃး ၼႆႉ မႃး တွႆႇ တွႆႇလႄႈ။ လတ်း။ တွႆႇလႄႈ တွႆႇလႄႈ တွႆႇလႄႈ။ ႁႃႈမႃးမေႃႈ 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 မေႃႈၽွမ်ႉၼႃႇ။ ဢဝ်ၼႆႉ ႁဝ်းပႆၵွၼ်ႇ ႁဝ်းပႆၶႂ်ႈတၢႆ။ ဢိူဝ်ႈ။ ႁႃႈမႃးမေႃႈၼႃႇ ႁႃႈမႃးမေႃႈ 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 ႁႃႈမႃးမေႃႈ။ ပႆၵွၼ်ႇၼႃႇ ပႆၵွၼ်ႇၼႃႇ။ ႁိူၺ်း တွႆႇ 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 သွင်ၵေႃႉ ဢဝ် ႁိူၺ်း။ ဢိူဝ်ႈ ပီႈလီ ပီႈလီ တွႆႇ ၵမ်းပီႈလီ ၵမ်းၼႆႉမႃး။ ႁိူၺ်း ယႃႇမႃးတွႆႇ မႃး လမ်းမႃး ပေႃးလမ်းၶိုၼ်ႈၵေႃႈ လမ်း။ ဢူၺ်း ဢူၺ်း ဢဝ်မေႃႈ။ မေႃႈတႄႉ ဢမ်ႇၽွမ်ႉၼႃႇ မေႃႈတႄႉ ဢမ်ႇၽွမ်ႉၼႃႇ။ ႁိူၺ်း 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 တွႆႇ။ မေႃႈတႄႉ ဢမ်ႇၽွမ်ႉ။ မေႃႈတႄႉ ဢမ်ႇၽွမ်ႉႁေ မေႃႈတႄႉ ဢမ်ႇၽွမ်ႉႁေ မေႃႈတႄႉ ဢူၺ်း ၾႆးလူမ်မႃးဝႃႈ။ မေႃႈတႄႉ ဢမ်ႇၽွမ်ႉႁေ။ ပႆတီႈတၢင်းလႂ်ၼႆဝႃႈ ဢူၺ်း ၾႆး။ ဢူၺ်း မေႃႈၶၢင် ဢူၺ်း ဢမ်ႇၽွမ်ႉ မေႃႈၶၢင်။ ဢဝ်မေႃႈဝႃႈ။ မေႃႈၶၢင် ဢမ်ႇၽွမ်ႉၼႃႇ။ ၶီႈၼႅဝ်မေႃႈ။ ဢူၺ်း ယႃႇၼႅတ်ႈ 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 ယႃႇၼႅတ်ႈၼွႆႉ ယႃႇၼႅတ်ႈၼွႆႉ။ ဢူၺ်း တွႆႇႁဝ်းပဵၼ်ဢဝ်။ ဢူၺ်း ယႃႇမႃးတွႆႇႁဝ်းၶိုၼ်း။